ၸဝ်ႈယေႇသု ႁွင်ႉႁႃႁဝ်းၶႃႈ ႁႂ်ႈလႆႈၵႄႇသႄႇၶျွတ်ႈဢဝ်ႁဝ်း ႁႂ်ႈႁဝ်းၶႃႈ လွတ်ႈဝူတ်ႈဢပျတ်ႈမိူင်းငရၢႆးလႄႈ ႁႂ်ႈလႆႈၵတ်းယဵၼ်ၶျၢမ်းသႃႇယူႇၶႃႈဢေႃႈ။ ၽတ်းတူၺ်း ၵျၢမ်းၸဝ်ႈယူဝ်းႁၢၼ်ႇ မၢႆ 1 ၶေႃႈ 35 တေႃႇ 51 ၼၼ်ႉ ဢိတ်းၼိုင်ႈၶႃႈ။ မီးဝၼ်းၼိုင်ႈၶႃႈ လုင်းဢိူဝ်ႇ ပႃႉဢီႇၶဝ် သွင်ပူႇယႃႈ ၶဝ်ၸႂ်ႉလုၵ်ႈၸၢႆးဢွၼ်ႇၶဝ် ႁႂ်ႈလႆႈၵႂႃႇၼႂ်းထိူၼ်ႇ ၵႂႃႇတေႃးၽိုၼ်းၶႃႈဢေႃႈ။ လုၵ်ႈၸၢႆးဢွၼ်ႇၶဝ်ၵေႃႈ ထွမ်ႇဢဝ်ၵႂၢမ်းပေႃႈၵႂၢမ်းမႄႈသေလႄႈ ဢဝ်ၽႃႉဢဝ်ၵၢၼ်း ႁၢပ်ႇလႄႈ ဢွၵ်ႇၵႂႃႇၼႂ်းထိူၼ်ႇ ႁႂ်ႈလႆႈၵႂႃႇႁႃတေႃးၽိုၼ်းယူႇၶႃႈယဝ်ႉ။ မိူဝ်ႈဝၼ်းတူၵ်းၵႂႃႇ လပ်းသိင်ႇမႃး လုၵ်ႈၸၢႆးဢွၼ်ႇၶဝ် ဢမ်ႇၶိုၼ်းပွၵ်ႈ ဢမ်ႇၶိုၼ်းထိုင်မႃးတီႈႁိူၼ်း။ ၵေႃႉဢၼ်ပဵၼ်ပေႃႈမႄႈ လုင်းဢိူဝ်ႇ ပႃႉဢီႇၶဝ်သွင်ၵေႃႉ မႆႈၸႂ် လႅင်ၸႂ် ပုၼ်ႈလုၵ်ႈၸၢႆးၶဝ်တႄႉတႄႉယဝ်ႉ။ ပႂ်ႉတေႃႇလပ်းသိင်ႇၵူၺ်းဢမ်ႇၵႃး ႁွတ်ႈမႃးတေႃႇတဵင်ႈၶိုၼ်း လုၵ်ႈၸၢႆးဢွၼ်ႇၶဝ် ယင်းဢမ်ႇပေႃႇမႃး ယင်းဢမ်ႇၶိုၼ်းႁွတ်ႈၶိုၼ်းၽႅဝ်မႃးတီႈႁိူၼ်း။ သွင်ၶႃပူႇယႃႈ ၼွၼ်းဢမ်ႇလပ်း မႆႈၸႂ်လႅင်ၸႂ်တႄႉ။ ၵွပ်ႈၼႆလႄႈ သွင်ၶႃပူႇယႃႈ ဢွၼ်ၵၼ်ယိပ်းဢဝ်ၵွၵ်းၾႆးသေလႄႈ ၵႂႃႇၼႂ်းထိူၼ်ႇ ထိူၼ်ႇဢၼ်လိုၵ်ႉၼႃႇ ထိူၼ်ႇၼိုင်ႈယဝ်ႉ ထိူၼ်ႇၼိုင်ႈ ႁွင်ႉပၢဝ်ႇႁွင်ႉႁႃ လုၵ်ႈၸၢႆးဢွၼ်ႇၶဝ်ဢေႃႈ။ သွၵ်ႈႁႃ ႁူၺ်ႈၼိုင်ႈယဝ်ႉ ႁူၺ်ႈၼိုင်ႈ၊ လွႆၼိုင်ႈယဝ်ႉ လွႆၼိုင်ႈ၊ မုင်ႈမွင်း တွင်းတႃႉ ၶိုၼ်းတေၶိုၼ်းႁၼ် လုၵ်ႈၸၢႆးဢွၼ်ႇၶဝ်ယူႇဢေႃႈ။ သွင်ၶႃပူႇယႃႈ ဢမ်ႇလိုဝ်ႈဢမ်ႇသဝ်း ဢမ်ႇၵူဝ်ဢမ်ႇႁႄ ၶိုၼ်ႈလွႆလူင်းလွႆ ထိူၼ်ႇၼိုင်ႈယဝ်ႉ ထိူၼ်ႇၼိုင်ႈ ဢွၵ်ႇဢွၵ်ႇၶဝ်ႈၶဝ်ႈ လႄႇႁႃလုၵ်ႈၸၢႆးဢွၼ်ႇၶဝ် တေႃႇႁွတ်ႈမိူင်းလႅင်းၶႃႈယဝ်ႉ။ ၸႂ်ႈတႄႉယဝ်ႉ မိူဝ်ႈဢၼ်မိူင်းလႅင်းၼၼ်ႉ ၶဝ်ၵႂႃႇႁၼ်လုၵ်ႈၸၢႆးဢွၼ်ႇၶဝ် မီးယူႇႁိမ်းတူၼ်ႈမႆႉ ႁႆႈႁွင်ႉယူႇဢေႃႈ။ လုၵ်ႈၸၢႆးဢွၼ်ႇၶဝ် ၽိတ်းတၢင်း ႁၢႆလၢႆၵႂႃႇ ဢမ်ႇၸၢင်ႈၶိုၼ်းမိူဝ်းႁိူၼ်း ဢမ်ႇႁူႉၶုၼ်တၢင်းဢၼ်ၶိုၼ်းတေလႆႈပွၵ်ႈၶိုၼ်းမိူဝ်းႁိူၼ်းၼၼ်ႉလႄႈ လုၵ်ႈၸၢႆးၶဝ်ဢမ်ႇၸၢင်ႈၶိုၼ်းမိူဝ်းႁိူၼ်း ဢမ်ႇၽႅဝ်လႆႈ ဢမ်ႇႁွတ်ႈလႆႈလႄႈ လႆႈယူႇဝႆႉတႂ်ႈတူၼ်ႈမႆႉ တင်းၶိုၼ်းတေႃႇမိူင်းလႅင်း ၵူဝ်ၵေႃႈၵူဝ် ႁႆႈႁွင်ႉယူႇယဝ်ႉ။ ပေႃႈမႄႈၶဝ်မိူဝ်ႈၶိုၼ်းထူပ်းႁၼ်လုၵ်ႈၸၢႆးဢွၼ်ႇၶဝ်ၼၼ်ႉ ပေႃႈမႄႈၶဝ်ၸူမ်းၼႃႇ ဢုမ်ႈႁွပ်ႇမၼ်းၵမ်းလဵဝ်သေလႄႈ ၶိုၼ်းဢဝ်မႃးၶိုၼ်းႁိူၼ်းၶဝ်ၶႃႈယဝ်ႉဢေႃႈ။ မိူၼ်ၸိူင်ႉၼၼ်ၶႃႈယဝ်ႉ ပီႈၼွင်ႉၶဝ်ဢိူၺ်း၊ ႁဝ်းၶႃႈၸိူဝ်းဢၼ်ပဵၼ်ၵူၼ်း ၵူၼ်းဢၼ်ႁၢႆႉမိူၵ်ႈ ၵူၼ်းဢၼ်မီးဝူတ်ႈဢပျတ်ႈတုသလိူၵ်ႈ ႁဝ်းၶႃႈၸိူဝ်းၼႆႉ မိူၼ်ၸိူင်ႉၼင်ႇလုၵ်ႈၸၢႆးဢၼ်ၽိတ်းတၢင်းလႄႈ ႁၢႆၵႂႃႇယူႇၼႂ်းထိူၼ်ႇ ဢမ်ႇၸၢင်ႈၶိုၼ်းမႃးႁိူၼ်းၼၼ်ႉၶႃႈယဝ်ႉ။ ၸဝ်ႈယေႇသု မိူၼ်ၸိူင်ႉၼင်ႇပေႃႈမႄႈ ဢၼ်ႁၵ်ႉဢဵတ်းလူလုၵ်ႈၸၢႆး။ ၸဝ်ႈယေႇသုသွၵ်ႈႁႃႁဝ်းၶႃႈယူႇ၊ ႁွင်ႉႁႃႁဝ်းၶႃႈယူႇ၊ ႁွင်ႉၸိုဝ်ႈႁွင်ႉသဵင်ႁဝ်းၶႃႈယူႇ။ မၼ်းၸဝ်ႈလႅင်ၸႂ် ၵူဝ်ႁဝ်းၶႃႈ တူၵ်းၸူမ်ယူႇၼႂ်းဝူတ်ႈဢပျတ်ႈလႄႈ တၢႆၼႂ်းမိူင်းငရၢႆးၶႃႈယဝ်ႉ။ မၼ်းၸဝ်ႈႁၵ်ႉဢဵတ်းလူ မၼ်းၸဝ်ႈၶႂ်ႈၵႄႇသႄႇ ၶျွတ်ႈဢဝ်ႁဝ်းၶႃႈတႄႉတႄႉ။ ၵွပ်ႈၼႆ ၸဝ်ႈယေႇသု မၼ်းၸဝ်ႈႁၵ်ႉႁဝ်းၶႃႈ တေႃႇထိုင်ထၢၼ်ႈပေႃး မၼ်းၸဝ်ႈၸႂႃႇလူင်းမႃးမိူင်းၵူၼ်း ႁႂ်ႈလႆႈမႃးၵႄႇသႄႇၶျွတ်ႈဢဝ် သူၸဝ်ႈႁဝ်းၶႃႈယူႇၶႃႈယဝ်ႉဢေႃႈ။ ၵေႃႉဢၼ်ယုမ်ႇမၢတ်ႈၸဝ်ႈယေႇသု ႁပ်ႉဢဝ်မၼ်းၸဝ်ႈၼၼ်ႉ တေလႆႈၵတ်းယဵၼ်ၶျၢမ်းသႃႇ ဝႃႈၼႆၶႃႈ။ ၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 15 ၼၼ်ႉ ႁဝ်းၶႃႈတေလႆႈႁၼ် ၸဝ်ႈယေႇသုၶရိၸ်ႈ မၼ်းၸဝ်ႈပၼ်ဢုပမႃႇပုင်ႇတႅၵ်ႈဝႆႉတီႈႁဝ်းၶႃႈဝႃႈ မၼ်းၸဝ်ႈမိူၼ်ၸိူင်ႉၼင်ႇ ၵေႃႉဢၼ်ၶတ်းၸႂ်ၵျူဝ်းၸႃး လႄႇသွၵ်ႈႁႃငိုၼ်း ဢၼ်တူၵ်းႁၢႆၵႂႃႇၼၼ်ႉဢေႃႈ။ မၼ်းၸဝ်ႈမိူၼ်ၸိူင်ႉၼင်ႇ ၵူၼ်းလဵင်ႉသူဝ်းထိင်းသူဝ်း ဢၼ်လႄႇသွၵ်ႈႁႃသူဝ်းတူဝ်ၼိုင်ႈ ဢၼ်ႁၢႆလၢႆၵႂႃႇၼႂ်းႁူၺ်ႈၼႂ်းထိူၼ်ႇၼၼ်ႉဢေႃႈ။ မၼ်းၸဝ်ႈမိူၼ်ၸိူင်ႉၼင်ႇ ပေႃႈဢၼ်သွၵ်ႈႁႃလုၵ်ႈဢၼ်ႁၢႆၵႂႃႇၼၼ်ႉဢေႃႈ ဝႃႈၼႆၶႃႈယဝ်ႉ။ ပီႈၼွင်ႉၶဝ် လွင်ႈတၢင်းဢၼ်ႁၢႆၵႂႃႇၼႆႉ ပဵၼ်ဢၼ်လီသေလၢႆတႄႉတႄႉၼေႃႈ။ ၶွင်ၶူဝ်းႁဝ်းၵႃႈႁၢႆလၢႆၵႂႃႇ ငိုၼ်းၶမ်းဢုတ်ႉၸႃႇပိတ်ႉၸီးႁဝ်းႁၢႆလၢႆၵႂႃႇ ႁဝ်းၶႃႈၸႂ်ဢမ်ႇပျေႃႇဢမ်ႇသိူဝ်း။ ၼင်ႇႁိုဝ်တေၶိုၼ်းလႆႈၶိုၼ်း တေၶိုၼ်းႁၼ်ၶိုၼ်းၼၼ်ႉ ႁဝ်းၶႃႈၶတ်းၸႂ်ၵျူဝ်းၸႃး သွၵ်ႈႁႃတႄႉတႄႉ ဢမ်ႇၸႂ်ႈၶႃႈႁိုဝ်။ မိူၼ်ၸိူင်ႉၼင်ႇ ၸဝ်ႈယေႇသု ဢမ်ႇၶႂ်ႈႁႂ်ႈသူၸဝ်ႈႁဝ်းၶႃႈ သေၵေႃႉသေၵူၼ်း ႁၢႆလၢႆၵႂႃႇ ၼႂ်းဝုတ်ႉယုပၢတ်ႈဢပျတ်ႈ ဢၼ်လပ်းသိင်ႇၼၼ်ႉ။ ပီႈၼွင်ႉၶဝ် ၸွင်ႇႁဝ်းၶႃႈပဵၼ်ၵူၼ်းၵေႃႉဢၼ်ပၢႆႈဢွၵ်ႇ ဢမ်ႇၼၼ်ၵေႃႈ ၵေႃႉဢၼ်ႁၢႆလၢႆၵႂႃႇ ၵႃႈၼႂ်းႁူၺ်ႈၼႂ်းထိူၼ်ႇ ဢၼ်ပဵၼ်ဝုတ်ႉဢပျတ်ႈၼၼ်ႉႁိုဝ်။ ႁဝ်းၶႃႈမီးဝႆႉၵႃႈတီႈလႂ်၊ ႁဝ်းၶႃႈပဵၼ်ဝႆႉၸိူင်ႉႁိုဝ်၊ ဢွၼ်ၵၼ်ၶႆႈၸႂ်ဝူၼ်ႉၸႂ် ၸႅတ်ႈၸၢမ်းတူၺ်းတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းသေၵမ်းၶႃႈ။ ၸူဝ်ႈဝၼ်းဢမ်ႇပႆႇတူၵ်း လပ်းဢမ်ႇပႆႇသဵင်ႈၼႆႉ ၸူဝ်ႈႁဝ်းၶႃႈ ယင်းဢသၢၵ်ႈလိပ်းယူႇၼႆႉ ႁဝ်းၶႃႈၵူႈၵေႃႉ ထုၵ်ႇလီဝၢႆႇၶိုၼ်း သဵၼ်ႈတၢင်းဢၼ်မၢၼ်ႇမႅၼ်ႈသေလႄႈ မႃးၸူးၵႃႈတီႈၸဝ်ႈယေႇသုယူႇယဝ်ႉ။ ၸဝ်ႈယေႇသုၶရိၸ်ႈ ႁွင်ႉသူၸဝ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ဝၼ်းမိူဝ်ႈၼႆႉယူႇၶႃႈ။ ၽြႃးၸဝ်ႈယေႇသု မၼ်းၸဝ်ႈ ႁွင်ႉပၢင်းႁဝ်းၶႃႈ ၵူႈၵေႃႉၵူႈၵူၼ်း ၼင်ႇႁိုဝ်တေလႆႈၵတ်းယဵၼ်ၶျၢမ်းသႃႇယူႇၶႃႈဢေႃႈ။ ၽြႃးပဵၼ်ၸဝ်ႈ ၸဝ်ႈယေႇသု မၼ်းၸဝ်ႈ ၶႂ်ႈၵႄႇသႄႇၶျွတ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ မၼ်းၸဝ်ႈ ၶႂ်ႈၵႄႇသႄႇၶျွတ်ႈႁဝ်း ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵေႃႉဢၼ်လႆႈထွမ်ႇလႆႈငိၼ်း တၢင်းဢၼ်ၸဝ်ႈယေႇသု ႁွင်ႉပၢင်းၼၼ်ႉသေလႄႈ မႃးၸူးၵႃႈတီႈၸဝ်ႈယေႇသု ႁပ်ႉၶၢမ်ႇဢဝ် တၢင်းႁၵ်ႉမႅတ်ႉတႃႇ ၽြႃးၸဝ်ႈယေႇသုၼၼ်ႉၸိုင် တေလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈ။ ပေႃးၽတ်းတူၺ်းၵႃႈၼႂ်း ၵျၢမ်းၸဝ်ႈလုၵႃႇ မၢႆ 14 ၼၼ်ႉၸိုင် ႁဝ်းၶႃႈတေလႆႈႁၼ်ၶႃႈ။ ၸဝ်ႈယေႇသု မၼ်းၸဝ်ႈ ႁေႃးလၢတ်ႈဝႆႉ ပၼ်ဝႆႉ ဢုပမႃႇပုင်ႇတႅၵ်ႈ ဢၼ်ၼိုင်ႈၶႃႈဢေႃႈ။ ၸဝ်ႈယေႇသုဝႃႈ မီးသထေးလူင်ၵေႃႉၼိုင်ႈၶႃႈ။ သထေးလူင်ၵေႃႉၼႆႉ မၼ်းႁဵတ်းပွႆးႁဵတ်းလၢမ်းလႄႈ မၼ်းႁဵတ်းတၢင်းဢၼ်လဵင်ႉလူပိူၼ်ႈၶႃႈဢေႃႈ။ ၼႂ်းပွႆးတၢင်းဢၼ်လဵင်ႉလူပိူၼ်ႈၼၼ်ႉၸိုင် မၼ်းပွႆႇၸႂ်ႉၵူၼ်းၸႂ်ႉမၼ်းၵႂႃႇ ႁႂ်ႈလႆႈၵႂႃႇၽိတ်းတၢင်း ႁႂ်ႈလႆႈမႃးၶဝ်ႈပွႆး ႁႂ်ႈလႆႈမႃးၵိၼ်ၶူပ်း တၢင်းဢၼ်မၼ်းႁဵတ်းပွႆး တၢင်းဢၼ်မၼ်းၸၢင်ႈၵႃႉလဵင်ႉလူၸိူဝ်းၼၼ်ႉယူႇၶႃႈဢေႃႈ။ ၵူၼ်းၸႂ်ႉၵူၼ်းဢွၼ်ႇ သထေးလူင်ၵေႃႉၼၼ်ႉၵေႃႈ ၵႂႃႇသေလႄႈ ၵႂႃႇၽိတ်းၵႂႃႇပၢင်းၵူၼ်း ႁႂ်ႈလႆႈမႃးၶဝ်ႈပွႆး ႁႂ်ႈလႆႈမႃးၵိၼ်ၶူပ်း တၢင်းဢၼ်သထေးလူင်ႁဵတ်းပွႆးလဵင်ႉလူၼၼ်ႉၶႃႈဢေႃႈ။ ၵူၼ်းၸႂ်ႉၵူၼ်းသွႆ တပႄးသထေးလူင်ၼၼ်ႉၵႂႃႇဝႃႈ တၢင်းၵိၼ်တၢင်းၶူပ်း တၢင်းလဵင်ႉတၢင်းလူ ႁႅၼ်းဝႆႉၵူႈၸိူဝ်ႉၵူႈမဵဝ်းၶႃႈယဝ်ႉ။ ဢွၼ်ၵၼ်မႃးလႄႈ ၵိၼ်သေၵမ်းၶႃႈ၊ မႃးၶဝ်ႈပွႆးသေၵမ်းၶႃႈ ဝႃႈၼႆ ၵႂႃႇၽိတ်းပၢင်းၶႃႈ။ မိူဝ်ႈၶိင်ႇၼၼ်ႉ ၵူၼ်းၵေႃႉၼိုင်ႈ မၼ်းလၢတ်ႈၸိူင်ႉႁိုဝ် မၼ်းဝႃႈ ၵဝ်ၶႃႈ သိုဝ်ႉၵွၵ်းလိၼ် ၵွၵ်းၼိုင်ႈၶႃႈယဝ်ႉ။ ၵွပ်ႈပိူဝ်ႈၵဝ်ၶႃႈ သိုဝ်ႉဢဝ်ၵွၵ်းလိၼ်ၵွၵ်းၼိုင်ႈလႄႈ ၵဝ်ၶႃႈဢမ်ႇတၼ်းမႃး၊ ၵဝ်ၶႃႈတေလႆႈၵႂႃႇတူၺ်းၵွၵ်းလိၼ်ၵဝ်ၶႃႈလူးၵွၼ်ႇၶႃႈ။ ဝၢင်းၶႂၢင်ႉပၼ်ၵဝ်ၶႃႈသေၵမ်း၊ ၵဝ်ၶႃႈဢမ်ႇမႃးလႆႈ ဝႃႈၸိူင်ႉၼႆလႄႈ မၼ်းဢမ်ႇမႃးၶဝ်ႈပွႆးၶႃႈ။ ၵူၼ်းၵေႃႉၼိုင်ႈသမ်ႉ ၶိုၼ်းဝႃႈၸိူင်ႉႁိုဝ်၊ ၵေႃႉၼိုင်ႈသမ်ႉဝႃႈ တွၼ်ႈလဵဝ် ၵဝ်ၶႃႈသိုဝ်ႉဢဝ် ဝူဝ်းႁႃႈၵူႈၶႃႈယဝ်ႉ။ ၵဝ်ၶႃႈတေလႆႈၵႂႃႇၸၢမ်းတူၺ်း ဝူဝ်းႁႃႈၵူႈၵဝ်ၶႃႈ ဢၼ်သိုဝ်ႉဢဝ်ၼၼ်ႉလူးၵွၼ်ႇၶႃႈ။ ၵွပ်ႈပိူဝ်ႈၼႆလႄႈ ၵဝ်ၶႃႈဢမ်ႇမႃးလႆႈ ဢမ်ႇမႃးၶဝ်ႈပွႆးလႆႈ၊ ဝၢင်းၶႂၢင်ႉပၼ်သေၵမ်းၶႃႈ ဝႃႈၸိူင်ႉၼႆၶႃႈ။ ၵေႃႉၼိုင်ႈသမ်ႉဝႃႈ ၵဝ်ၶႃႈဢဝ်မေးၶႃႈယဝ်ႉ၊ ၵွပ်ႈပိူဝ်ႈၼႆလႄႈ ၵဝ်ၶႃႈဢမ်ႇတၼ်းမႃး၊ ဝၢင်းၶႂၢင်ႉပၼ်သေၵမ်း ဝႃႈၸိူင်ႉၼႆၶႃႈၼေႃႈ။ ၵူၼ်းသၢမ်ၵေႃႉ ၵေႃႉၼိုင်ႈဝႃႈ ၵွပ်ႈပိူဝ်ႈမၼ်းသိုဝ်ႉဢဝ်ၵွၵ်းလိၼ်လႄႈ မၼ်းလူဝ်ႇၵႂႃႇတူၺ်းၵွၵ်းလိၼ်မၼ်း မၼ်းဢမ်ႇၸၢင်ႈမႃး မၼ်းဢမ်ႇမႃးၶဝ်ႈပွႆး။ ၵေႃႉၼိုင်ႈသမ်ႉဝႃႈ မၼ်းသိုဝ်ႉဢဝ်ဝူဝ်းႁႃႈၵူႈလႄႈ မၼ်းလူဝ်ႇၵႂႃႇၸၢမ်းတူၺ်းဝူဝ်းမၼ်းၸိူဝ်းၼၼ်ႉ မၼ်းဢမ်ႇမႃးၶဝ်ႈပွႆးလႆႈ။ ၵေႃႉၼိုင်ႈသမ်ႉဝႃႈ မၼ်းဢဝ်မေးယဝ်ႉလႄႈ မၼ်းဢမ်ႇၸၢင်ႈမႃး ဝႃႈၸိူင်ႉၼႆ။ ၵူၼ်းသၢမ်ၵေႃႉ ပဵၵ်ႉသမ်ႉဝႃႈ လႆႈၶၢမ်ႇတၢင်းဢၼ်သထေးလူင်ၽိတ်းပၢင်း ႁႂ်ႈလႆႈမႃးၶဝ်ႈပွႆး ႁႂ်ႈလႆႈမႃးၵိၼ်ၶူပ်း တၢင်းဢၼ်မၼ်းႁဵတ်း တၢင်းဢၼ်ၸၢင်ႈၵႃႉလဵင်ႉလူၼၼ်ႉသေတႃႉၵေႃႈ ၵွပ်ႈပိူဝ်ႈၶဝ်ႁႃႁူႉႁႃတၢင်း မီးလွင်ႈမီးတၢင်းမၼ်းလႄႈ ၶဝ်ဢမ်ႇမႃးသေၵေႃႉ။ ၵူၼ်းၸႂ်ႉၵူၼ်းသွႆ တပႄးပူႇသထေးလူင် ၶိုၼ်းမႃးလၢတ်ႈၼႄပူႇသထေးၼၼ်ႉ။ မိူဝ်ႈပူႇသထေးလူင်လႆႈငိၼ်းၼၼ်ႉၸိုင် ပူႇသထေးလူင်ၼၼ်ႉၵေႃႈ မီးတၢင်းဢၼ်ၸႂ်မႆႈၶႆႈၸႃႉလႄႈ လၢတ်ႈတီႈၵူၼ်းၸႂ်ႉၵူၼ်းသွႆမၼ်းဝႃႈ မႂ်းၵႂႃႇၵႃႈတီႈသဵၼ်ႈတၢင်းလူင်သဵၼ်ႈတၢင်းဢွၼ်ႇ ၵူႈတီႈၵူႈလႅၼ် ၵႃႈၼႂ်းဝဵင်း ၶၼ်ၶၼ်ၽႂ်းၽႂ်း တေႃႈလဵဝ်။ မႂ်းၵႂႃႇႁွင်ႉၶဝ်ၸိူဝ်းဢၼ်ယၢၵ်ႈဢၼ်ၽၢၼ် ၶဝ်ၸိူဝ်းဢၼ်ဢၢင်ႇၵႃႇလူႉ ၶဝ်ၸိူဝ်းဢၼ်တႃမွတ်ႇ ၶဝ်ၸိူဝ်းဢၼ်တိၼ်ပုတ်း ၶဝ်ၸိူဝ်းဢၼ်ပဵၼ်ပူၽီၵူၼ်းယွၼ်းၸိူဝ်းၼၼ်ႉ ၵူႈၵေႃႉၵူႈၵူၼ်း ႁွင်ႉၶဝ်မႃး ႁႂ်ႈၶဝ်မႃးလႆႈၶဝ်ႈပွႆး ႁႂ်ႈၶဝ်မႃးၵိၼ်ၶူပ်း တၢင်းဢၼ်ၸႃႇၵႃႉ တၢင်းဢၼ်လဵင်ႉလူ ၵႃႈၼႂ်းပွႆးၵဝ်သေၵမ်း ဝႃႈၼႆလႄႈ ၵူၼ်းၸႂ်ႉၵူၼ်းသွႆၸိူဝ်းၼၼ်ႉၵေႃႈ ၵႂႃႇၵမ်းလဵဝ် ၵႂႃႇၵႃႈတီႈၼႂ်းဝဵင်း သဵၼ်ႈတၢင်းလူင် သဵၼ်ႈတၢင်းဢွၼ်ႇ ၵူႈတီႈၵူႈလႅၼ် ၵႂႃႇႁႃၵႂႃႇႁွင်ႉ ၶဝ်ၸိူဝ်းဢၼ်ယၢၵ်ႈၽၢၼ် မူၽီၵူၼ်းယွၼ်း ဢၢင်ႇၵႃႇလူႉ တိၼ်ပုတ်း တႃမွတ်ႇၸိူဝ်းၼၼ်ႉ ႁႂ်ႈၶဝ်မႃးၵူႈၵေႃႉလႄႈ မႃးၶဝ်ႈပွႆး။ ႁႂ်ႈလႆႈမႃးၵိၼ်တၢင်းလဵင်ႉတၢင်းလူ တၢင်းဢၼ်ၸႃႇၵ သထေးလူင်ၶႃႈဢိူဝ်ႈ။ မူၽီၵူၼ်းယွၼ်း ၵူၼ်းယၢၵ်ႈၵူၼ်းၽၢၼ် တိၼ်ပုတ်းတႃမွတ်ႇ ၸိူဝ်းၼၼ်ႉၵေႃႈ ဢွၼ်ၵၼ်မႃးၵူႈၵေႃႉၵူႈၵူၼ်းလႄႈ မႃးၶဝ်ႈပွႆးၶႃႈယဝ်ႉ။ ၶဝ်လႆႈၵိၼ်လႆႈၶူပ်း မူၼ်ႈမူၼ်ႈပျေႃႇပျေႃႇ လႆႈၵိၼ်ဝၢၼ်ဝၢၼ်မၼ်းမၼ်း တႄႉတႄႉဝႃႈဝႃႈၶႃႈယဝ်ႉဢိူဝ်ႈ။ ပွႆးၸႃႇၵ ၽေးၸွၼ်းယိုၼ်ႈပႅင်ႇ လဵင်ႉလူၼႆႉ ပဵၼ်ပွႆးသထေးလူင်လႄႈ တၢင်းၵိၼ်တၢင်းၶူပ်း ဢၼ်လဵင်ႉဢၼ်လူၼၼ်ႉၵေႃႈ လီၼႃႇၸႃႉၼႃႇတႄႉ ၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼႆလႄႈ မူၽီၵူၼ်းယွၼ်း ၵူၼ်းယၢၵ်ႈၵူၼ်းၽၢၼ် တႃမွတ်ႇတိၼ်ပုတ်း ၸိူဝ်းၼၼ်ႉ ၶဝ်မီးတၢင်းၸူမ်းသိူဝ်း မူၼ်ႈပျေႃႇၼႃႇတႄႉတႄႉယဝ်ႉ။ ၼႂ်းဝၼ်းၼၼ်ႉသေၵေႃႈ တၢင်းၵိၼ်တၢင်းၶူပ်း ယင်းၵိုတ်းယင်းၵႅၵ်ႇ မီးၼမ်တႄႉတႄႉ။ တီႈၼင်ႈတီႈယူႇၼႆၵေႃႈ ယင်းပဝ်ႇဝႆႉလပ်းဝႆႉ မီးၼမ်တႄႉတႄႉ။ ၵူၼ်းၸႂ်ႉၵူၼ်းသွႆၸိူဝ်းၼၼ်ႉ လၢတ်ႈၵႃႈတီႈသထေးလူင်ဝႃႈ ၸဝ်ႈဢေႃႈ ၶဝ်ႈၼမ်ႉတၢင်းၵိၼ် ယင်းမီးဝႆႉၼမ်ၼႃႇတႄႉ။ တီႈၼင်ႈတီႈၵိၼ်ၼႆၵေႃႈ ယင်းမီးပဝ်ႇဝႆႉလပ်းဝႆႉ ၼမ်ၼႃႇတႄႉတႄႉ ၶႃႈတေလႆႈႁဵတ်းႁိုဝ် ဝႃႈၼႆၼၼ်ႉ ၸဝ်ႈသထေးလူင်သမ်ႉၶိုၼ်းဝႃႈ သူၶိုၼ်းၵႂႃႇၵႃႈတီႈသဵၼ်ႈတၢင်းလူၼ်သဵၼ်ႈတၢင်းဢွၼ်ႇ ၵႃႈတီႈႁိမ်းႁူဝ်ႉႁိမ်းဝၢင်း ၵူႈတီႈၵူႈလႅၼ် ၼႂ်းဝၢၼ်ႈၼႂ်းသူၼ် ၵူႈတီႈၵူႈလႅၼ် ၵႂႃႇႁွင်ႉဢဝ် ၵူႈၵေႃႉၵူႈၵူၼ်း ႁၼ်ၵေႃႉလႂ်ၵေႃႈႁွင်ႉမႃး ႁၼ်ၽႂ်ၵေႃႈႁွင်ႉမႃးမူတ်း ႁႂ်ႈၶဝ်မႃးၶဝ်ႈပွႆး ႁႂ်ႈၶဝ်မႃးၵိၼ် တၢင်းၵိၼ်တၢင်းၶူပ်း တၢင်းလဵင်ႉတၢင်းလူ တင်းသဵင်ႈတင်းမူတ်း ဝႃႈၼႆၶႃႈဢေႃႈ။ ၵူၼ်းဢွၼ်ႇၵူၼ်းၸႂ်ႉၸိူဝ်းၼၼ်ႉၵေႃႈ ထွမ်ႇဢဝ်ၵႂၢမ်းသထေးလူင်လႄႈ ဢွၼ်ၵၼ်ၵႂႃႇ ႁၼ်ၽႂ်ႁွင်ႉ ႁွင်ႉၵူႈၵေႃႉ ႁၼ်ၵူၼ်းၵေႃႉလႂ်ၵေႃႈႁွင်ႉမႃး ၵူၼ်းဢၼ်ယူႇႁိမ်းႁူဝ်ႉႁိမ်းဝၢင်း ၵူၼ်းဢၼ်ယူႇၼိူဝ်ၶုၼ်တႃၶုၼ်တၢင်း ၶဝ်ႁၼ်ၽႂ်ၵေႃႈႁွင်ႉမႃး တင်းသဵင်ႈတင်းမူတ်း ႁႂ်ႈၶဝ်မႃးၶဝ်ႈပွႆး ႁႂ်ႈၶဝ်မႃးၵိၼ်ၶူပ်း တၢင်းသထေးလူင်ႁဵတ်းပွႆး လဵင်ႉလူၸႃႇၵ ၸိူဝ်းၼၼ်ႉၶႃႈယဝ်ႉဢိူဝ်ႈ။ ၵူၼ်းၸိူဝ်းၼၼ်ႉၵေႃႈ ဢွၼ်ၵၼ်မႃးလႄႈ မႃးၶဝ်ႈပွႆး မႃးၵိၼ်မႃးၶူပ်း မႃးမူၼ်ႈမႃးသိူဝ်း မႃးပျေႃႇ ၼႂ်းပွႆးသထေးလူင်ၶႃႈယဝ်ႉ ပီႈၼွင်ႉၶဝ်။ ၵူၺ်းၵႃႈ ၶဝ်ၸိူဝ်းဢမ်ႇမႃးၼၼ်ႉ ဢမ်ႇလႆႈၶဝ်ႈပွႆး ဢမ်ႇလႆႈၵိၼ်ၶူပ်း။ ၸဝ်ႈယေႇသု မၼ်းၸဝ်ႈလၢတ်ႈဢုပမႃႇပုင်ႇတႅၵ်ႈဢွၼ်ႇၼႆႉလႄႈ မၼ်းၸဝ်ႈသင်ႇသွၼ်သုင်းမႃးဝႃႈ ၼင်ႇႁိုဝ်ၵူၼ်းႁဝ်းၶႃႈ တၵ်းလႆႈၵတ်းယဵၼ်ၶျၢမ်းသႃႇ မိူင်းၵၢင်ႁၢဝ်မိူင်းၽြႃးပဵၼ်ၸဝ်ႈၼၼ်ႉၸိုင် မၼ်းၸဝ်ႈၽိတ်းပၢင်းႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ။ ႁဝ်းၶႃႈၸိူဝ်းပဵၼ်ပီႈၼွင်ႉတႆး ၵူႈၵေႃႉၵူႈၵူၼ်းၼႆႉၵေႃႈ ၽြႃးၸဝ်ႈယေႇသု ႁွင်ႉပၢင်းယူႇၶႃႈဢေႃႈ။ ႁွင်ႉပၢင်းယူႇတေႃႇမိူဝ်ႈလဵဝ်။ ႁဝ်းၶႃႈၸိူဝ်းပဵၼ်ပီႈၼွင်ႉတႆး မိူဝ်ႈႁဝ်းၶႃႈလႆႈထွမ်ႇလႆႈငိၼ်းတၢင်းၸဝ်ႈယေႇသု ၽိတ်းပၢင်းႁဝ်းၶႃႈ ႁႂ်ႈလႆႈမႃးၸူးၵႃႈတီႈမၼ်းၸဝ်ႈ ႁႂ်ႈလႆႈမႃးၶၢမ်ႇဢဝ်သူးၵျေးၸူးမင်ႇၵလႃႇတီႈမၼ်းၸဝ်ႈသေလႄႈ ႁႂ်ႈလႆႈၵတ်းယဵၼ်ၶျၢမ်းသႃႇၼၼ်ႉၸိုင် ပဵၼ်မင်ႇၵလႃႇသူးၵျေးၸူးၽြႃးပဵၼ်ၸဝ်ႈ ပၼ်လၢႆလၢႆၵႃႈတီႈႁဝ်းၶႃႈၵူၺ်း။ ပေႃးဝႃႈႁဝ်းၶႃႈၸိူဝ်းပဵၼ်ပီႈၼွင်ႉတႆး လႆႈၶၢမ်ႇတၢင်းၸဝ်ႈယေႇသု ႁွင်ႉႁႃၽိတ်းပၢင်းႁဝ်းၶႃႈၼၼ်ႉၸိုင် ပေႃးဝႃႈႁဝ်းၶႃႈမႃးၼႆ ႁဝ်းၶႃႈတေလႆႈၵတ်းယဵၼ်ၶျၢမ်းသႃႇၵူႈၵေႃႉ။ ပိၵ်ႉသမ်ႉဝႃႈ ၵေႃႉလႆႈထွမ်ႇလႆႈငိၼ်းသေတႃႉၵေႃႈ ယင်းဢမ်ႇထွမ်ႇဢမ်ႇဢဝ်ဢမ်ႇမႃး ဝႃႈၼႆၸိုင် တေဢမ်ႇလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၶွင်ၽၢၵ်ႇလၢၵ်ႈသွင်ႇ ၵေႃႉဢၼ်ပၼ်ၼၼ်ႉပၼ်ယူႇ ၵေႃႉဢၼ်ႁပ်ႉဢၼ်ဢဝ်ၼၼ်ႉၵူၺ်း ၸင်ႇတေလႆႈ ဢမ်ႇၸႂ်ႈၶႃႈႁိုဝ်။ ပေႃးႁဝ်းၶႃႈဢမ်ႇႁပ်ႉဢမ်ႇဢဝ်လႆႈၵေႃႈ ဢမ်ႇၸၢင်ႈလႆႈၶႃႈ။ မင်ႇၵလႃႇတၢင်းဢၼ်ၵတ်းယဵၼ်ၶျၢမ်းသႃႇၼၼ်ႉၸိုင် ပဵၼ်ၽြႃးၸဝ်ႈယေႇသု ပၼ်လၢႆလၢႆၵႃႈတီႈႁဝ်းၶႃႈ မိူၼ်ၸိူင်ႉၼင်ႇ ၶွင်ၽၢၵ်ႇလၢၵ်ႈသွင်ႇ ႁဝ်းၶႃႈဢမ်ႇလူဝ်ႇဢဝ်ငိုၼ်းဢဝ်ၶမ်းသိုဝ်ႉဢဝ်ၶႃႈ။ ႁဝ်းၶႃႈလူဝ်ႇႁပ်ႉလူဝ်ႇဢဝ်လၢႆလၢႆၵူၺ်းၶႃႈဢေႃႈ လႆႈလၢႆလၢႆၶႃႈ။ ၵူၺ်းၵႃႈ ၵေႃႉဢမ်ႇႁပ်ႉဢဝ် ၵေႃႉဢမ်ႇမႃးၸူးၵႃႈတီႈၽြႃးၸဝ်ႈယေႇသုၼၼ်ႉတႄႉ ႁဵတ်းႁိုဝ်ၵေႃႈတေဢမ်ႇလႆႈ။ ႁဝ်းၶႃႈလႆႈႁၼ်ၵူၼ်းၼမ်ၼႃႇၶႃႈ တေႃႈလဵဝ် ၶဝ်ၸိူဝ်းလႆႈထွမ်ႇလႆႈငိၼ်း တၢင်းၽြႃးပဵၼ်ၸဝ်ႈႁွင်ႉႁႃလႄႈ မႃးၵႃႈတီႈၸဝ်ႈယေႇသုၸိူဝ်းၼၼ်ႉ လႆႈမင်ႇၵလႃႇတၢင်းလီ ၼမ်ၼႃႇတႄႉတႄႉၶႃႈယဝ်ႉ။ ၼႂ်းမိူင်းလူင်ၽၢင်ၵမ်ႇၽႃႇလူင်ၼႆႉ မီးၵူၼ်းဝႆႉ ႁူၵ်းၵုၵ်ႉတေႇပၢႆ ၸဵတ်းၵုၵ်ႉတေႇ။ ၼႂ်းၵူၼ်းႁူၵ်းၵုၵ်ႉတေႇပၢႆ ၸဵတ်းၵုၵ်ႉတေႇၼႆႉၸိုင် ၶဝ်ၸိူဝ်းႁူႉၸၵ်းၽြႃးၸဝ်ႈယေႇသုလႄႈ ၶဝ်ၸိူဝ်းလႆႈႁပ်ႉဢဝ်မင်ႇၵလႃႇတၢင်းလီၸဝ်ႈယေႇသုၼၼ်ႉ ၼမ်ၼႃႇသေပိူၼ်ႈၶႃႈယဝ်ႉဢေႃႈ။ ပေႃးတေတူၺ်း ၼႂ်းလူင်ၽၢင်ၵမ်ႇၽႃႇၼႆႉ တေမီးၵူၼ်းသီႇၵုၵ်ႉတေႇ ႁႃႈၵုၵ်ႉတေႇ ဢၼ်ႁူႉၸၵ်းၽြႃးၸဝ်ႈယေႇသုလႄႈ လႆႈႁပ်ႉဢဝ်မင်ႇၵလႃႇ ၵတ်းယဵၼ်ၶျၢမ်းသႃႇၵႃႈတီႈၽြႃးၸဝ်ႈယေႇသုၶႃႈယဝ်ႉ။ တေႃႈမိူဝ်ႈလဵဝ် ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ႁဝ်းၶႃႈထုၵ်ႇလီႁပ်ႉဢဝ်တၢင်းၽြႃးပဵၼ်ၸဝ်ႈ ၽိတ်းပၢင်းႁဝ်းၶႃႈ ႁႂ်ႈလႆႈမႃးၶၢမ်ႇဢဝ်မင်ႇၵလႃႇတၢင်းလီ ဢၼ်တေလႆႈၵတ်းယဵၼ်ၶျၢမ်းသႃႇၼၼ်ႉ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ ပေႃးဝႃႈပီႈၼွင်ႉတႆးႁဝ်းၶႃႈ လႆႈထွမ်ႇလႆႈငိၼ်း တၢင်းဢၼ်ၸဝ်ႈယေႇသုၽိတ်းပၢင်း ႁႂ်ႈလႆႈမႃးႁပ်ႉဢဝ်သူးၵျေးၸူးမင်ႇၵလႃႇတၢင်းလီ ၼင်ႇႁိုဝ်တေလႆႈၵတ်းယဵၼ်ၶျၢမ်းသႃႇၸၢတ်ႈၼႃႈၼၼ်ႉၸိုင် ဢွၼ်ၵၼ်မႃးသေၵမ်း ဢွၼ်ၵၼ်ႁပ်ႉဢဝ်သေၵမ်း တေလႆႈၵူႈၵေႃႉ ၸၢတ်ႈၼႃႈ ဢမ်ႇလူဝ်ႇမႆႈၸႂ်ၶီၸႂ်လႅင်ၸႂ်ဢီႈသင်ၶႃႈယဝ်ႉ။ ပိၵ်ႉသမ်ႉဝႃႈ မီးဝူတ်ႈဢပျတ်ႈ တၢင်းႁၢႆႉတၢင်းမိူၵ်ႈ ၼမ်ၼႃႇၼၵ်းၼႃႇသေတႃႉၵေႃႈ ၵေႃႉဢၼ်ႁပ်ႉၶၢမ်ႇဢဝ်သူးၵျေးၸူးမင်ႇၵလႃႇၽြႃးၸဝ်ႈယေႇသုၼၼ်ႉ ဝူတ်ႈဢပျတ်ႈတၢင်းႁၢႆႉတၢင်းမိူၵ်ႈၸိူဝ်းၼၼ်ႉၵေႃႈ လႆႈၶၢမ်ႇတၢင်းၽြႃးၸဝ်ႈယေႇသု ပွႆႇဝၢင်းၶၢင်းပၼ် တင်းသဵင်ႈတင်းမူတ်းၶႃႈယဝ်ႉဢေႃႈ။ လႆႈၶၢမ်ႇတၢင်းၽြႃးၸဝ်ႈယေႇသု ၵႄႇသႄႇၶျွတ်ႈဢဝ်လႄႈ တေလႆႈၵတ်းယဵၼ်ၶျၢမ်းသႃႇယူႇၶႃႈ။ ယႃႇပေထဵင်ၶႃႈ။ မိူၼ်ၸိူင်ႉၼင်ႇ ၵူၼ်းသၢမ်ၵေႃႉ ႁႃႁူးႁႃတၢင်းမၼ်းသေလႄႈ ထဵင်ပႅတ်ႈ ဢမ်ႇမႃးၶဝ်ႈပွႆးၼၼ်ႉ ပေႃးဝႃႈႁဝ်းၶႃႈၼႆၵေႃႈ ႁႃႁူးႁႃတၢင်းမၼ်းသေလႄႈ ထဵင်ပႅတ်ႈၽြႃးၸဝ်ႈယေႇသု ဝႃႈၼႆ ႁဝ်းၶႃႈတေဢမ်ႇလႆႈၶႃႈယဝ်ႉဢေႃႈ။ ႁဝ်းၶႃႈတေလွတ်ႈၵႂႃႇၶႃႈယဝ်ႉ။ ယႃႇပေႁႂ်ႈလႆႈလွတ်ႈ ယႃႇပေႁႂ်ႈလႆႈႁၢမ်းလၢႆ။ ၸိူဝ်ႉၼင်ႇၵူၼ်းၼမ်ၼႃႇ ပေႃးလႆႈထွမ်ႇလႆႈငိၼ်းလႄႈ လႆႈမႃးႁပ်ႉဢဝ်ယဝ်ႉ လႆႈၵတ်းယဵၼ်ၶျၢမ်းသႃႇၼမ်ၼႃႇယဝ်ႉၼၼ်ႉ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ၵူႈၵေႃႉၵူႈၵူၼ်း တင်းသဵင်ႈတင်းမူတ်း ဢွၼ်ၵၼ်ႁပ်ႉဢဝ် မဵတ်ႉတႃႇၽြႃးၸဝ်ႈယေႇသု မင်ႇၵလႃႇတၢင်းၵႄႇၶျွတ်ႈၸဝ်ႈယေႇသုလႄႈ ႁႂ်ႈလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းသေၵမ်းဝႃႈၼႆ ၶႃႈႁဝ်းမႅတ်ႉတႃႇသူင်ႇထိုင် ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ၵေႃႉဢၼ်ႁပ်ႉၶူဝ်းၼၵ်းၼၼ်ႉဝႆႉ သုတ်းသမ်ႇမႃႇတီႈယေႇသုတႃႉ တင်းမႆႈၸႂ်ယၢပ်ႇၸႂ်မိူဝ်ႈၼၼ်ႉ ၸဝ်ႈယေႇသုတၵ်းဢဝ်ပႅတ်ႈဢေႃႈ။ ၶဝ်ၸိူဝ်းဢၼ်မီးတၢင်းမႆႈၶီ ၼင်ႇႁိုဝ်သူတေလႆႈတၢင်းၼိမ် သုတ်းသမ်ႇမႃႇတီႈယေႇသုလႄႈ သူတေလႆႈတၢင်းၵႄႇၶျွတ်ႈဢေႃႈ။ ယေႇသုၸဝ်ႈႁွင်ႉမႂ်းယူႇ မီးတၢင်းသဵင်ဢူၼ်ႈဢွၼ်ႇလႄႈ ႁွင်ႉဝႆႉယူႇ ပေႃးသူထဵင်ပႅတ်ႈမၼ်းၸဝ်ႈ သူတေႁွတ်ႈတၢင်းလိုဝ်ႈလႅဝ်ယူႇ။ သူဢမ်ႇလူဝ်ႇမီးတၢင်းမႆႈၸႂ် ယုမ်ႇမၢတ်ႈၸဝ်ႈယေႇသုတေႃႇလဵဝ် သူတေလႆႈတၢင်းၵႄႇၶျွတ်ႈဢေႃႈ။ ယေႇသုပၼ်ၵတိဝႆႉယူႇ ယေႇသုၸဝ်ႈႁွင်ႉမႂ်းယူႇ မီးတၢင်းသဵင်ဢူၼ်ႈဢွၼ်ႇလႄႈ ႁွင်ႉဝႆႉယူႇ ပေႃးသူထဵင်ပႅတ်ႈမၼ်းၸဝ်ႈ သူတေႁွတ်ႈတၢင်းလိုဝ်ႈလႅဝ်ယူႇ။ ယေႇသုၸဝ်ႈႁွင်ႉမႂ်းယူႇ မီးတၢင်းသဵင်ဢူၼ်ႈဢွၼ်ႇလႄႈ ႁွင်ႉဝႆႉယူႇ ပေႃးသူထဵင်ပႅတ်ႈမၼ်းၸဝ်ႈ သူတေႁွတ်ႈတၢင်းလိုဝ်ႈလႅဝ်ယူႇ။ သူဢမ်ႇလူဝ်ႇမီးတၢင်းမႆႈၸႂ် ယုမ်ႇမၢတ်ႈၸဝ်ႈယေႇသုတေႃႇလဵဝ် သူတေလႆႈတၢင်းၵႄႇၶျွတ်ႈဢေႃႈ။ ယေႇသုပၼ်ၵတိဝႆႉယူႇ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။